မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ တွမ်တူၺ်းၵွၼ်ႇ တွင်ႈမီးသဵင်။ မႂ်ႇသုင်ၶႃႈ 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 တွင်ႈမီးသဵင်။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈ ယိၼ်းၼႃႇ ယိၼ်းၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ယိၼ်းၼႃႇ ယိၼ်းၼႃႇ ယိၼ်းသဵင်ဢႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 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 မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တႆးၵေႃႉၵူႈၵေႃႉၶႃႈ ႁၵ်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ။ ၵႃႇရဝၼပ်ႉယမ် ၵူႈၵေႃႉၵူႈၵူၼ်းၶႃႈ။ ႁၵ်ႉၵူႈၵေႃႉၶႃႈ ၼပ်ႉထိုဝ်ၵူႈၵေႃႉၶႃႈ။ ၶွပ်ႈၸႂ်ၵူႈၵေႃႉ ၶွပ်ႈၶုၼ်းၵူႈၵေႃႉ တီႈမီးၶၢဝ်းယၢမ်း လႆႈမႃးဢုပ်ႇ လႆႈမႃးလၢတ်ႈတေႃႇၵၼ်။ ၶွပ်ႈၸႂ်ၶႃႈ ၶွပ်ႈၸႂ်ယႂ်ႇၼမ် ၵူႈၵေႃႉၵူႈၵူၼ်းၶႃႈ။ မီးၶၢဝ်ႇလီ တေမႃးၸႅင်ႈ ပေႃႈမႄႈပီႈၼွင်ႉႁဝ်း။ မိူဝ်ႈဝႃး လုင်းသြႃႇလႆႈၵႂႃႇတီႈၼႂ်းမိူင်း လႆႈၵႂႃႇတီႈၼႂ်းမိူင်းၵေႃႈ ၵႂႃႇႁၼ် ၵူၼ်းႁိူၼ်းၼၼ်ႉ ၶဝ်ပွၵ်ႈထီႇ ၶဝ်ပွၵ်ႈထီႇ ၶဝ်တိူဝ်ႉထီႇမိူင်းထႆးၶႃႈၼႃႇ။ ၶဝ်ယၢမ်ႈတိူဝ်ႉ 30 လၢၼ်ႉ ၶဝ်ယၢမ်ႈတိူဝ်ႉ 30 လၢၼ်ႉ ၶဝ်ယၢမ်ႈတိူဝ်ႉပွၵ်ႈၼိုင်ႈ 30 လၢၼ်ႉ။ မိူဝ်ႈဢၼ်ၶဝ်ပႆႇတိူဝ်ႉ 30 လၢၼ်ႉၼႆႉ ၶဝ်သမ်ႉယၢမ်ႈတိူဝ်ႉ သွင်တူဝ် သၢမ်တူဝ် သွင်တူဝ် သၢမ်တူဝ်ၼႆႉ မၢင်လိူၼ်ၵေႃႈလႆႈယူႇလၢႆမိုၼ်ႇ မၢင်လိူၼ်ၵေႃႈလႆႈယူႇလၢႆၽၼ်း ၶဝ်ၵႆႉတိူဝ်ႉၼႃႇၶႃႈ။ ၶဝ်ၵႆႉတိူဝ်ႉထီႇၼႆႉ တီႈႁိူၼ်းၶဝ်ၼႆႉ ၽုၺ်ႇသႅင်ႇ ပဵၼ်ၵူၼ်းၵႃႉ ပဵၼ်ၵူၼ်းၶၢႆ ၶၢႆတၢင်းၶၢႆၵူႈမဵဝ်းမဵဝ်း။ ႁိူၼ်းၵေႃႈယူႇၵႃႈၼၼ်ႈ သႅင်ႇၵေႃႈၽုၺ်ႇၵႃႈၼၼ်ႈ။ ယဝ်ႉၵေႃႈ ၶဝ်ၵူဝ်းၵႆႇ ဢၼ်ၶဝ်ၵူဝ်းၵႆႇၼၼ်ႉ လုင်းသြႃႇလႆႈဢဝ်မႃးတေႃႉတႆႇၶႆႈၼႄ ပေႃႈမႄႈပီႈၼွင်ႉၶဝ် ဝႃႈ ပေႃးၵူဝ်းၵႆႇၸိူင်ႉၼႆၼႆႉ ဢွင်ႇမၢၼ်ၼႃႇၶႃႈဝႃႈ။ ပေႃးၵူဝ်းၵႆႇၸိူင်ႉၼႆၼႆႉ ဢွင်ႇမၢၼ် ပဵၼ်ၶုၼ်သၢင်ဢွင်ႇမၢၼ်ၼႃႇၶႃႈဝႃႈ။ ၶဝ်လၢတ်ႈ ၶုၼ်သၢင်ဢွင်ႇမၢၼ် ပဵၼ်လုၵ်ႈၸၢႆးၶွင် ၸဝ်ႈၶုၼ်သၢင်ၸီႇဝ။ ၵူၺ်းၵႃႈ ၶုၼ်သၢင်ၼႆႉ မၼ်းပဵၼ်သၢင်ၼႆႉ မၼ်းၸႂ်ႈဝႃႈ ၼွၼ်းၸွမ်းၵၼ်ၸိူင်ႉၵူၼ်းၶႃႈၼႃႇ။ လုၵ်ႈၸၢႆးၼႆႉၼၼ်ႉ ပိူၼ်ႈဝႃႈ မၼ်းပဵၼ်ၶေႃၽွၼ်းဢဝ်ၵူၺ်း ယွၼ်းၽွၼ်းဢဝ်ၵူၺ်း။ ၵႃႈၼႆႉ ၸဝ်ႈၸီႇဝၼႆႉ ပေႃးယူႇယူႇ ၵႆႉၵႂႃႇတီႈၸဝ်ႈမႄႈ မၢင်ပွၵ်ႈၵေႃႈ ၸဝ်ႈမႄႈၼႆႉ ပႆႇတၼ်းႁပ်ႉတွၼ်ႈ။ မိူဝ်ႈဢၼ်ၸဝ်ႈမႄႈၼၼ်ႉ ယူႇႁေႃႁင်းၵူၺ်းၶႃႈ ယူႇႁေႃၶမ်းႁင်းၵူၺ်း။ ပေႃးဝႃႈ ၸဝ်ႈၸီႇဝတေမႃးမိူဝ်ႈလႂ်ၼႆၼႆႉ ဢမ်ႇႁူႉ ဢမ်ႇလႆႈႁၢင်ႈႁႅၼ်းဝႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢင်ပွၵ်ႈၵေႃႈ ဢမ်ႇတၼ်းႁၢင်ႈႁႅၼ်း မၢင်ပွၵ်ႈၵေႃႈ တိုၵ်ႉယူႇၼႂ်းသူၼ် မၢင်ပွၵ်ႈၵေႃႈ တိုၵ်ႉယူႇၼႂ်းႁွင်ႈၼမ်ႉ မၢင်ပွၵ်ႈၵေႃႈ တိုၵ်ႉႁဵတ်းႁၢင်ႈၸိူင်ႉၼႆ ဢမ်ႇမီးၽႂ်ၸွႆႈ။ ၵမ်းၼႆႉ မႄႈဢၼ်ၶွင်ၵေႃႉႁၵ်ႉၸဝ်ႈၸီႇဝၼႆႉ မၼ်းၸဝ်ႈၸင်ႇဝႃႈ ဢမဵဝ်းသၢင်ၼႆႉ ယွၼ်းသင်ၵေႃႈလႆႈ၊ ဢမဵဝ်းသၢင်ဢၼ်ဝႃႈၼၼ်ႉ ယွၼ်းသင်ၵေႃႈလႆႈ ၼႆဝႃႈ။ ၵမ်းၼႆႉ မၼ်းၼၢင်းၸင်ႇဝူၼ်ႉလႆႈဝႃႈ ပေႃးပဵၼ်ၶုၼ်ၽီၶုၼ်သၢင်ၼႆႉ ယွၼ်းသင်ၵေႃႈလႆႈၵူႈမဵဝ်း။ မၼ်းၼၢင်းၸင်ႇဝူၼ်ႉဝႃႈ ပေႃးၸိူင်ႉၼၼ် ၶႃႈတေယွၼ်းမဵဝ်းၼိုင်ႈ။ မၼ်းၵေႃႈဝႆႈတိူင်ႇၽႃႉဝၢၼ်းၽီ ဝႆႈတိူင်ႇၽႃႉဝၢၼ်းၽီၵေႃႈ မၼ်းဝႃႈ ၶႃႈႁဝ်း ၶႃႈ ၶႃႈၶႂ်ႈမီးလုၵ်ႈၸၢႆး ၶႃႈၶႂ်ႈမီးလုၵ်ႈၸၢႆး ပေႃးပဵၼ်လုၵ်ႈၸၢႆးမႃး တေလႆႈႁဵတ်းၵေႃႉၶႃႈ တေလႆႈပႂ်ႉယၢမ်းပၼ်ၶႃႈ။ ပေႃးဝႃႈပေႃႈၶဝ်တေမႃး ဢမ်ႇၼၼ်ၵေႃႈ ၶုၼ်သၢင်လူင် ၸဝ်ႈၸီႇဝတေမႃးၼႆႉ တေလႆႈမႃးပၼ်သတိၶႃႈ။ ပေႃးၵူၼ်းတေၶဝ်ႈႁိူၼ်းၼႆၵေႃႈ တေလႆႈပၼ်သတိၶႃႈ။ ၶႃႈလူဝ်ႇၵေႃႉ ၶႃႈတေယွၼ်းဢဝ်လုၵ်ႈၸၢႆးၵေႃႉၼိုင်ႈ မၼ်းၵေႃႈယုၵ်ႉမိုဝ်းဝႆႈၸိူင်ႉၼႆၵူၺ်း ယုၵ်ႉမိုဝ်းဝႆႈၸိူင်ႉၼႆဢႃႈ။ မၼ်းၵေႃႈဢဝ်မွၵ်ႇၼႃႇၶႃႈ မွၵ်ႇႁွမ်ႁွမ် ႁႄႇလူဝ်ႇ ဢေႃႈ တွင်းယူႇၼႄႇ ပေႃးလီ လီ ၸႂ်ႈၼေႃႈ။ ဢဝ်ၶႃႈ ဢဝ်ၶႃႈ ယိၼ်းၸူမ်းၶႃႈ ၶွပ်ႈၶုၼ်းၶႃႈ ၶႃႈ ၶႃႈ။ ၵမ်းၼႆႉ မႄႈၸဝ်ႈ ၸင်ႇဢဝ်မွၵ်ႇႁွမ်ႁွမ်ၶႃႈ ဢဝ်မွၵ်ႇႁွမ်ႁွမ် ဢၼ်ပိူၼ်ႈႁွင်ႉဝႃႈ မွၵ်ႇတေႇဝႃႇၼႃႇ မွၵ်ႇတေႇဝႃႇ မွၵ်ႇတေႇဝႃႇၼႆႉ ႁွမ်ၼင်ႇ ပဵၼ်မွၵ်ႇၶၢဝ်ၶၢဝ်ၼႆႉ ဢဝ်မႃးသႂ်ႇၼႂ်းမိုဝ်းၸဝ်ႈ။ ပေႃးဢဝ်မွၵ်ႇတေႇဝႃႇမႃးသႂ်ႇၼႂ်းမိုဝ်းၼႆ ၶိုၼ်းဢဝ်မိုဝ်းၼႆႉ ၵႂႃႇထူတီႈဢူၵ်းၸဝ်ႈၼႆႉ ၵႂႃႇထူတီႈဢူၵ်းၼႆႉ ဢဝ်မိုဝ်းၼႆႉ ၵႂႃႇထူတီႈဢူၵ်း ယဝ်ႉၵေႃႈ ဢဝ်မႃးတိူဝ်ႉႁႂ်ႈၶိုၼ်ႈတီႈမွၵ်ႇၼႆႉ။ ပေႃးဢဝ်မႃးတိူဝ်ႉသႂ်ႇတီႈမွၵ်ႇယဝ်ႉၼႆ ၶိုၼ်းဢဝ်မွၵ်ႇၼႆႉ ဝႆႉသႂ်ႇၼႂ်းမႆႉၼမ်ႇသႃႇၶႃႈ။ ဢဝ်ဝႆႉသႂ်ႇၼႂ်းမႆႉၼမ်ႇသႃႇ ၼမ်ႇသႃႇၽိူၵ်ႇ ၼမ်ႇသႃႇလႅင် ဢၼ်ဝႃႈၼၼ်ႉ ဢဝ်မွၵ်ႇၼၼ်ႉၵႂႃႇဝၢင်းဝႆႉတီႈမႆႉၼမ်ႇသႃႇ။ ယဝ်ႉၵေႃႈ မႄႈၵေႃႈ ၵႂႃႇႁဵတ်းၵၢၼ် ၵႂႃႇႁဵတ်းၵၢၼ်ႁဵတ်းငၢၼ်းယဝ်ႉၼႆ ပေႃးထိုင်မႄႈမႃးႁိူၼ်းၶိုၼ်းၼႆ ယိၼ်းပဵၼ်လုၵ်ႈၸၢႆးၶႃႈ ပဵၼ်လုၵ်ႈၸၢႆးႁေၵေႃႈ ႁွင်ႉဝႃႈ မႄႈ ၼႃႇ။ မၼ်းသမ်ႉယၢမ်ႈမီးလုၵ်ႈႁေပွၵ်ႈ မၼ်းဝႃႈ ပဵၼ်ၽႂ်မႃးႁွင်ႉႁဝ်းမႄႈလႃႇ။ မၼ်းၵေႃႈႁွင်ႉထႅင်ႈ မႄႈ။ မၼ်းၵေႃႈၶိုၼ်းဝၢႆႇတူၺ်းထႅင်ႈ ပဵၼ်ၽႂ်လႃႇ။ ႁဝ်းသမ်ႉယၢမ်ႈမီးလုၵ်ႈႁေပွၵ်ႈ သမ်ႉႁွင်ႉႁဝ်းမႄႈလႃႇ။ ၸဝ်ႈလုၵ်ႉၵႃႈလႂ်မႃး ၸဝ်ႈပဵၼ်ၽႂ်။ မၼ်းၵေႃႈလၢတ်ႈဝႃႈ ၶႃႈပဵၼ်လုၵ်ႈမႄႈႁဝ်းဢေႃႈ။ မိူဝ်ႈၵႆႈမႄႈႁဝ်းဢဝ်မွၵ်ႇၶၢဝ်ၶၢဝ် တိူဝ်ႉတီႈဢူၵ်းမႄႈႁဝ်းႁေ ဢဝ်ဝၢင်းဝႆႉၼႂ်းမႆႉၼမ်ႇသႃႇ ၼမ်ႇသႃႇၽိူၵ်ႇ ၼမ်ႇသႃႇလႅင်ၼၼ်ႉ မႄႈႁဝ်းဢဝ်ဝၢင်းဝႆႉဝႃႈ ၶႂ်ႈလႆႈလုၵ်ႈၸၢႆး ဢၼ်ဝႃႈၼၼ်ႉ ႁေၵေႃႈ မႄႈႁဝ်းဢဝ်ဝၢင်းဝႆႉႁေ မႄႈႁဝ်းၵႂႃႇႁဵတ်းၵၢၼ်။ မိူဝ်ႈလဵဝ်ၼႆႉ မႄႈႁဝ်းပွၵ်ႈမႃး ၶႃႈလုၵ်ႈၸၢႆး ပဵၼ်ၵူၼ်းၸၢႆးမႃးပႂ်ႉႁပ်ႉမႄႈႁဝ်းယူႇယဝ်ႉ။ ၵမ်းၼႆႉ မၼ်းဢထိတ်ႉထၢၼ်ႇဝႃႈ ၸွင်ႇၸႂ်ႈဢမ်ႇၸႂ်ႈ မၼ်းၵေႃႈပႆႇယုမ်ႇ မၼ်းၵေႃႈပႆႇယုမ်ႇ မၼ်းၸင်ႇဢထိတ်ႉထၢၼ်ႇ ပေႃးၸႂ်ႈလုၵ်ႈၶႃႈတႄႉတႄႉၵေႃႈ ႁႂ်ႈၼိဝ်ႉမိုဝ်းၼႆႉ ဢွၵ်ႇၼမ်ႉၼူမ်းမႃးၵမ်းလဵဝ် ဝႃႈၸိူင်ႉၼႆဝႃႈ။ မႄႈၼႆႉ ဢထိတ်ႉထၢၼ်ႇဝႃႈ ပေႃးၸႂ်ႈလုၵ်ႈမႄႈတႄႉတႄႉၵေႃႈ ၼိဝ်ႉမိုဝ်းမႄႈၼႆႉ ႁႂ်ႈဢွၵ်ႇၼမ်ႉၼူမ်းမႃး။ ပေႃးမၼ်းတိူင်ႇႁဵတ်းၼႆၵေႃႈ ၼိဝ်ႉမိုဝ်းၼႆႉ ပဵၼ်ၼမ်ႉၼူမ်းပုင်ႈၵႂႃႇၶဝ်ႈသူပ်းလုၵ်ႈၵမ်းလဵဝ်ဢႃႈ။ ႁဵတ်းၼႆၵေႃႈ မၼ်းႁူႉဝႃႈ ဢေႃႈ ၸႂ်ႈတႄႉ ပေႃးၼၼ်တႄႉ မၼ်းၸင်ႇၶိုၼ်းဝႆႈႁႃၶုၼ်သၢင်။ ၶုၼ်သၢင်ၼႆႉ မၼ်းတေမီးသီႇၸဝ်ႈၼႃႇ။ ၶုၼ်သၢင်ဝိသၼု ၸဝ်ႈၼိုင်ႈ ယူႇၼိူဝ်လင်ၼၵႃး၊ ၶုၼ်သၢင်ၸီႇဝ ယူႇၼိူဝ်လွႆ။ မၼ်းၸဝ်ႈ ယဝ်ႉၵေႃႈ ၶုၼ်သၢင်သီႇၼႃႇ ယူႇမိူင်းၼိပ်ႉပၢၼ်ႇ။ ႁႄႇလူဝ်ႇၶႃႈ။ ဢေႃႈ ႁႄႇလူဝ်ႇ မႂ်ႇသုင်ၶႃႈပေႃႈ။ ဢေႃႈ ၶႃႈ။ ဢေႃႈၶႃႈ ဢၼ် တီႈဢၼ်တၵ်ႉ ဢွင်ႇပႅတ်ႇပိူင်ၼၼ်ႉ သူင်ႇတူဝ်ပႆသူင်ႇပၼ်လုၵ်ႈၶႃႈၼႃႇ။ ဢေႃႈ ပႆႇလႆႈသူင်ႇယဝ်ႉဝႃႈ ပႃႇတီႇမႃးသူင်ႇၸွမ်းၵၼ် တင်း ပႆႇလႆႈသူင်ႇ တင်း ဝႃႈ တင်း တီႈၸင်ႇမႃး တင်းၽြႃးႁူဝ်ၸၢင်ႉ သူင်ႇၸွမ်းၵၼ် ပႃႇတီႇမႃး။ ဢေႃႈ ၸင်ႇမႃး ဢူၺ်း ၶႂ်ႈမႃး ဢေႃႈ ဝႃႈ ဢွင်ႇပႅတ်ႇပိူင်ဝႆႉၶႃႈ ဝႃႈၼႃႇၶႃႈ ပေႃးပႆႇသူင်ႇမႃး လုၵ်ႈဝႃႈၼႆၶႃႈၼႆႉ။ ဢေႃႈ ၸႂ်ႈ ၸႂ်ႈ ပႆႇလႆႈသူင်ႇ ယဝ်ႉ ႁိုင်ဢၼ်ၼၼ်ႉ ဢေႃႈ လႆႈသူင်ႇ တွင်ႈပႃႇတီႇမႃး တေသူင်ႇၸွမ်းၵၼ် တင်းၸဝ်ႈၽြႃးႁူဝ်ၸၢင်ႉၼႆႉႁႃႉ။ ဢေႃႈ ၸဝ်ႈၽြႃးႁူဝ်ၸၢင်ႉၼႆႉ တင်းဢၼ်ၼၼ်ႉ သူင်ႇမႃးၸွမ်းၵၼ်။ ဢေႃႈၶႃႈ ဢေႃႈၶႃႈ ဢေႃႈ လႆႈၶႃႈ ဝႃႈ ပေႃးၼၼ်ၵေႃႈ သူင်ႇမႃးပၼ်ပၢၼ်ႇပႃႈၼၼ်ႉၶႃႈၼႃႇ။ ဢေႃႈၶႃႈ။ ဢေႃႈ ဢေႃႈၶႃႈ လႆႈၶႃႈ ဢေႃႈ လႆႈၶႃႈ ၶႃႈ ၶႃႈ မႂ်ႇသုင်ၶႃႈ ၶႃႈ ၶႃႈ။ ပေႃးဝႃႈ လႆႈႁူႉဝႃႈပဵၼ်လုၵ်ႈၼႆၵေႃႈ မႄႈၵေႃႈလီၸႂ် တေၵႂႃႇၵွတ်ႇဢဝ်လုၵ်ႈၼၼ်ႉၼႃႇၼေႃႈ။ လုၵ်ႈၵေႃႈလႅၼ်ႈမႃးၸူးမႄႈ ပဵၼ်လွၼ်ႉၸၢႆးႁၢင်ႈလီ သဵၵ်ႇၶျႃႇ ပဵၼ်ၽြႃးဢလွင်းၼၼ်ႉၼႃႇ။ ႁဵတ်းၼၼ်ႁေၵေႃႈ ယူႇၸွမ်းၵၼ်ၶႃႈဝႃႈ။ ၵမ်းၼႆႉ မၼ်းၸဝ်ႈယင်းပႆႇႁူႉၸၵ်းၸဝ်ႈၸီႇဝႃႉၼႃႇ ဢမ်ႇႁူႉၸၵ်း။ ၵမ်းၼႆႉ မၼ်းၸဝ်ႈသမ်ႉပႂ်ႉၽၵ်းတူ ၸဝ်ႈၸီႇဝႃႉၼႆႉသမ်ႉမႃး။ ၸဝ်ႈၸီႇဝႃႉၼႆႉ ပဵၼ်ၶုၼ်သၢင်လူင်ၼႃႇ။ ပေႃးဝႃႈ ၸဝ်ႈၸီႇဝႃႉမႃးၼႆဝႃႈ ၽႂ်ဢမ်ႇလႆႈၶဝ်ႈ၊ ႁိူၼ်းၼႆႉ ပဵၼ်ႁိူၼ်းမႄႈႁဝ်းလူင်ၼႆဝႃႈ၊ ႁိူၼ်းၼႆႉ ပဵၼ်ႁိူၼ်းမႄႈႁဝ်း ဢမ်ႇပၼ်ၽႂ်ၶဝ်ႈ။ ၵမ်းၼႆႉ ၵူၼ်းသိုၵ်းၸဝ်ႈၸီႇဝႃႉၼႆႉ တိုၵ်းႁေၵေႃႈ ဢမ်ႇပေႉၸဝ်ႈလႆႈ။ ပိူၼ်ႈၵေႃႈဢၢမ်းဝႃႈ ဢေႈ လုၵ်ႈဢွၼ်ႇၵေႃႉလဵၵ်ႉလဵၵ်ႉၼႆႉ ႁဝ်းသူင်ႇၵူၼ်းသိုၵ်းၵႂႃႇတိုၵ်း ၵေႃႉယႂ်ႇၵေႃႉလူင် ႁဝ်းသမ်ႉပေႉလႆႈလႃႈ။ ၵမ်းၼႆႉ ပိူၼ်ႈၵေႃႈမိူဝ်းလၢတ်ႈ ၶုၼ်သိၵျႃး မီးသင်ဢေႈ လၢၵ်ႇလၢႆးၵႄႈ လုၵ်ႈဢွၼ်ႇၵေႃႉၼႆႉၼႆႉ ၵူၼ်းသိုၵ်းၵေႃႉယႂ်ႇၵေႃႉလူင် ၵႂႃႇတိုၵ်းၵေႃႈ ဢမ်ႇပေႉလႆႈၶႃႈလႃႈ ၼႆဝႃႈ။ ၵမ်းၼႆႉ ၸဝ်ႈၶုၼ်သိၵျႃး ၸင်ႇသုၺၢၼ်ႇတူၺ်း။ ပေႃးၸဝ်ႈၶုၼ်သိၵျႃး သုၺၢၼ်ႇ လႆႈႁူႉလႆႈႁၼ်ဝႃႈ ပဵၼ်ဢၼ်ထွတ်ႈဢၼ်မျၢတ်ႈဢိူဝ်ႈၼႆ ၼႆၵႃႈ၊ ပဵၼ်ဢၼ်ထွတ်ႈဢၼ်မျၢတ်ႈဢိူဝ်ႈၼႆ ၼႆ။ ႁေၵေႃႈ ၵမ်းၼႆႉ ပိူၼ်ႈသူင်ႇသိုၵ်းမႃးထႅင်ႈ မႃးတိုၵ်းလၢႆၽၢႆႇလၢႆတၢင်းၵေႃႈ ဢမ်ႇပေႉလႆႈ။ ၶုၼ်သိၵျႃး မႃးပႂ်ႉတူၺ်းၶဝ်။ ႁေၵေႃႈ ၸဝ်ႈၶုၼ်သၢင်ၼႆႉ မႃးၵမ်းလဵဝ် ၸဝ်ႈၶုၼ်သၢင်လူင် ၸဝ်ႈၸီႇဝႃႉၼႆႉ ပွင်ႇဝႃႈ မီးလႂ် ၽႂ်လႂ် လုၵ်ႉၵႃႈလႂ်မႃး ပေႉၵျၢပ်ႈပေႉၶႅၼ်ႇ ၽႂ်လႂ်တိုၵ်း ပေႃးဢမ်ႇပေႉလႆႈ မႃး ႁဝ်းတေသင်ႇသွၼ်ၼႆ ဢဝ်ၶွၼ်ႇၸဝ်ႈၼႆႉ ပတ်ႉၵႂႃႇ ၵႂႃႇတိူဝ်ႉသႂ်ႇၸဝ်ႈဢလွင်းဢွၼ်ႇၼႆႉ တၢႆပႅတ်ႈၵမ်းလဵဝ်။ ပေႃးတၢႆယဝ်ႉၼႆ ၸဝ်ႈၶုၼ်သၢင်သမ်ႉ ၶဝ်ႈမိူဝ်းၵႂႃႇၼႂ်းဝၢင်း။ ၵမ်းၼႆႉ မႄႈမၼ်းသမ်ႉဝႃႈ လုၵ်ႈၸၢႆးၶႃႈလူး။ ၸဝ်ႈၶုၼ်သၢင်သမ်ႉဢမ်ႇႁူႉ လုၵ်ႈၸၢႆးၸဝ်ႈမီးၵႃႈလႂ် မၼ်းပႂ်ႉၽၵ်းတူပၼ်မႄႈၼႃႇ။ ၵမ်းၼႆႉ မႄႈသမ်ႉလႅၼ်ႈဢွၵ်ႇၵႂႃႇတူၺ်း ႁၼ်လုၵ်ႈၸၢႆးတၢႆ။ ၵမ်းၼႆႉ မႄႈသမ်ႉဢမ်ႇယွမ်း မႄႈဝႃႈ ပေႃးသူၸဝ်ႈဢဝ်လုၵ်ႈၸၢႆးၶႃႈတၢႆၼႆ ၶႃႈတေၽုၺ်ႇပၢင်တိုၵ်းတေႃႇသူၼႆဝႃႈ။ ဝႃႈလူး။ ဢေႃႈ ပေႃးမႄႈပႃႈယူႇဝႆႉၶၢႆႉၼႆၶႃႈဝႃႈ ပႃႈႁႃၵေႃႈ ပႃႈထူၺ်ႈၼႆႉ မၼ်းၼွၼ်းလႆႈၵၢင်ၶိုၼ်းဝႃႈ မၼ်းႁၼ်ပဵၼ်တိၵ်းတိၵ်းၼႆၶႃႈဝႃႈ ပေႃးတေလႅဝ်ႁဵတ်းၼၼ်လႄႈ ပၼ်ၶႃႈၼႃႇ။ ဢဝ်တဵၼ်းလွႆးၶေႃးႁေ တဵၼ်းတမ်ႇပႅၼ်ႇႁေ တဵၼ်းလွႆးၶေႃး တဵၼ်းတမ်ႇပႅၼ်ႇ ဢဝ် ၶိုၼ်ႈမူတ်း။ ဢေႈ လုၵ်ႈ လၢတ်ႈႁႂ်ႈၶဝ်ပူႇၸႃႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းမိူဝ်း ႁႂ်ႈၶဝ်ဢဝ်ၼမ်ႉလူႇ ယဝ်ႉၵေႃႈ ၶိုၼ်းဢဝ်ၼမ်ႉၵိၼ် ၵိၼ်ဢၢပ်ႇဢၢပ်ႇၵၼ်ၼႃႇ။ ဢဝ်မိူဝ်း ဢဝ်ငိုၼ်း ၸဝ်ႈပႂ်ႉၶမ်းၼႆႉ ဢၼ် ပူႇၸႃႇ ၼမ်ႉၼႆႉၵေႃႈ ၵိၼ် ဢဝ်ၼမ်ႉလူႇ ဢဝ်ၼမ်ႉလူႇ ယဝ်ႉၵေႃႈ ၼမ်ႉဢၼ်လူႇၼၼ်ႉဝႃႈ ယွၼ်းႁႂ်ႈပဵၼ်ဢီႈယႃလီၼႆ ၶိုၼ်းၵိၼ် ၶိုၼ်းဢၢပ်ႇၶိုၼ်းၼႃႇ။ ၼမ်ႉဢဝ်ၵႂၢမ်းဝႆႈၸဝ်ႈ ဢဝ်ၵႂၢမ်းဝႆႈပၼ်မိူဝ်းၸွမ်း ၵႂၢမ်းဝႆႈၼၼ်ႉ ႁႂ်ႈၶဝ်ဝႆႈ။ ပေႃးဢမ်ႇၼၼ်ၵေႃႈ ႁႂ်ႈၶဝ်သိုဝ်ႉမိူဝ်းပပ်ႉဝႆႈ မိူဝ်းဝႆႈထၢၼ်ႈတၢင်းဢႃႈ၊ ဢဝ်ၵႂၢမ်းဝႆႈ ဝႆႈထၢၼ်ႈတၢင်း။ ၵႂၢမ်းဝႆႈ ၵႂၢမ်းဝႆႈ ဢၼ်ပဵၼ်ဢၵၢတ်ႈသၢမ်ၵွင်ၼၼ်ႉၼႃႇ မီးတၢင်းလင်သွင်ၼႃႈၼၼ်ႉ။ မိူဝ်းဝႆႈႁေ ယဝ်ႉၵေႃႈ ဢဝ်တဵၼ်းမိူဝ်းၼမ်ၼမ်ဢႃႈ ဢဝ်မိူဝ်းၼမ်ၼမ်ဢႃႈ တဵၼ်းၼႆႉ တဵၼ်းတႆႈၸဵတ်းတူၼ်ႈၸိူဝ်းၼႆႉ ႁႂ်ႈပေႉမဵဝ်းဢမ်ႇလီၼႆႉၼႃႇ သၢမ်တူၼ်ႈ ၸဵတ်းတူၼ်ႈ။ ဢၼ်လုၵ်ႈတေဢဝ်ပၼ်သမ်ႇမႃႉၼႆႉ မိူဝ်းၽွင်ႈၼႆ ယဝ်ႉၵေႃႈ ႁႂ်ႈသမ်ႇမႃႉၼၼ်ႉမိူဝ်း ပေႃးဝႃႈ ပိူၼ်ႈၼႂ်းဝၢၼ်ႈၶဝ် ၶႂ်ႈလႆႈၼႆ ပိူၼ်ႈၵေႃႈတေမႃးဢဝ်တီႈၼၼ်ႈ သမ်ႇမႃႉဢဝ်ၼႆၶႃႈဝႃႈ လုၵ်ႈတေဢဝ်ပၼ်မိူဝ်းၽွင်ႈၽွင်ႈၼႆ။ ဢေႃႈၶႃႈ လီ။ ၶႃႈၼႃႇ ပေႃးၼၼ်ၼေႃႈ တဵမ်ပၼ်ၵၼ်ၼႆႉ လွႆးၶေႃးဢၼ်ၶႃႈၼႃႇၼေႃႈ ၵေႃႈလႆႈ 10 ပၢႆၼႆၶႃႈယဝ်ႉၼႃႇ။ လီ လုၵ်ႈတူၺ်းတူၺ်းဢဝ်ပၼ်ၼႃႇ ၼၼ်ႉၼႃႇ လိူၵ်ႈဢဝ်ဢၼ်ၼၼ်ႉပၼ်ၼႃႇ ၽႂ်ယူႇလီၼၼ်ႉပၼ်ၼႃႇ ၼႃႇ။ ဢဝ်ၶႃႈ ၽႂ်ယူႇလီၼၼ်ႉၶႃႈၼႃႇ။ ဢေႃႈ ၼွၼ်းလႆႈမႃးၶႃႈဝႃႈ။ ဢေႃႈ ပေႃးၸဝ်ႈၼၼ်ႉလႆႈလုၵ်ႉၵႂႃႇ ဝႃႈ လုၵ်ႉၵႂႃႇယဝ်ႉ မီးဢဝ်ပဵၼ်ၼႆလႄႈ။ ႁႂ်ႈၶဝ်သိုဝ်ႉဢၢင်ႈမိူဝ်းတိတ်းၽၵ်းတူၸွမ်း ပေႃးၼၼ် ဢၢင်ႈတိတ်းၽၵ်းတူ။ ၶႃႈ ဢေႃႈၶႃႈ။ ၸဝ်ႈၶူးလူင်ၵၢႆးၶမ်း ဢေႃႈ ၸဝ်ႈၶူးလူင်ၵၢႆးၶမ်း ယဝ်ႉၵေႃႈ ၸဝ်ႈသြႃႇ ၸဝ်ႈၵၢင်းသိူဝ်ၸိူဝ်းၼၼ်ႉ ဢၼ်ၶူးမေႃၼၼ်ႉၼႃႇ ၸဝ်ႈသြႃႇလူင် ၸဝ်ႈသြႃႇမိူင်းသူႈၸိူဝ်းၼၼ်ႉ ၸဝ်ႈသြႃႇပိၺ်ႇၺႃႇၽေႃးၵၼၼ်ႉ ၶႃႈ။ ႁႅၼ်းပၼ်ၸေးၸေး ယူႇလီၵိၼ်ဝၢၼ်ၵမ်းလဵဝ်။ ယူႇလီၵိၼ်ဝၢၼ်။ ပႆလႆႈႁွတ်ႈႁႃႉ။ ဢေႃႈ လိုမ်းပိူၼ်ႈၵေႃႈ ပေႃးၼၼ်ၵေႃႈ ဢဝ် ဢၼ်ၼႆႉ ဢဝ်ၸဝ်ႈၶူးလူင်ၵၢႆးၶမ်းဢႃႈ။ ဢေႃႈၶႃႈ ဢေႃႈ လုၵ်ႈၽႂ်ယၢမ်းပၼ်ၶႃႈ ပေႃးၼၼ်ၼႃႇ။ ဢေႃႈၶႃႈ ဢေႃႈၶႃႈ ဢေႃႈ ၼႆၼႃႇ ၶႃႈ ဢေႃႈ။ ၵၼ်ႇတေႃးၶႃႈ ၵၼ်ႇတေႃး ပေႃႈမႄႈပီႈၼွင်ႉႁဝ်း ၵေႃႈသၢႆလုၵ်ႈမႃး ပေႃးဝႃႈ လုၵ်ႈလႆႈတၢႆၵႂႃႇ ၶုၼ်သၢင်ၵေႃႈဢမ်ႇယွမ်း ၶုၼ်သၢင်ၶဝ် ၸိူဝ်းၼၼ်ႉၵေႃႈ တင်းမႄႈသၢင်လူင်ၼႆႉၵေႃႈ ဢမ်ႇယွမ်းၵၼ်ၼႃႇ လႆႈၽုၺ်ႇပၢင်တိုၵ်းတေႃးၵၼ်ၶႃႈ။ ပေႃးၽုၺ်ႇပၢင်တိုၵ်းတေႃးၵၼ်ယဝ်ႉၼႆ သၢင်တင်းလၢႆၵေႃႈ မၼ်းပေႉၽၢႆႇၼၢင်းသၢင်လႆႈ ၼၢင်းသၢင်ၼႆႉ ၶဝ်ၼမ်ၼႃႇ ႁေၵေႃႈ ၶဝ်ၸင်ႇၶိုၼ်းလၢတ်ႈဝႃႈ ပေႃးၼႆ ႁဝ်းတေလႆႈသိုပ်ႇဢသၢၵ်ႈပၼ်ၶိုၼ်းလုၵ်ႈၸၢႆးၶဝ် ၸင်ႇၵွႆႈယဝ်ႉၼႆဝႃႈ။ ၵမ်းၼႆႉ ၶုၼ်သၢင်ထႅင်ႈပၢင်းဝႃႈ ပေႃးႁဝ်းတေသႂ်ႇဢသၢၵ်ႈပၼ်ၵေႃႈ ႁဝ်းတေလႆႈသႂ်ႇ ဢသၢၵ်ႈၼႆႉ ႁဝ်းတေသႂ်ႇၽၢႆႇၼႂ်း 6 ဝၼ်း ယႃႇပေပူၼ်ႉ 7 ဝၼ်း ႁႂ်ႈလႆႈသႂ်ႇပၼ်ၶိုၼ်း။ ပေႃးၼၼ်တႄႉ ႁဝ်းသႂ်ႇဢသၢၵ်ႈလႆႈၶိုၼ်းၼေႃႈ။ ၶဝ်ၸင်ႇၵႂႃႇႁႃ တူဝ်ၸၢင်ႉ ဢၼ်ၼွၼ်းဢဝ်ႁူဝ်ၵႂႃႇတၢင်းႁွင်ႇၼႃႇ၊ တူဝ်ၸၢင်ႉ ဢၼ်တီႈၼွၼ်းဢဝ်ႁူဝ်ၵႂႃႇတၢင်းႁွင်ႇၼၼ်ႉ ၶဝ်ၵေႃႈၵႂႃႇလၢတ်ႈ လွင်ႈလၢတ်ႈတၢင်းမၼ်းႁေၵေႃႈ ယွၼ်းဢဝ်ႁူဝ်ၸၢင်ႉၼၼ်ႉ တႅပ်းဢဝ်ႁူဝ်ၸၢင်ႉၼၼ်ႉမႃးသႂ်ႇ ၸင်ႇၵွႆႈမီးၸႂ်ၶိုၼ်း ႁေၵေႃႈၶိုၼ်းပဵၼ်လုၵ်ႈၸၢႆးၶိုၼ်း။ တႄႉဝႃႈ ႁွင်ႉဝႃႈ ၶုၼ်သၢင်ၽိၵ်ႉၶၼဵတ်ႉၼႃႇ၊ ၶုၼ်သၢင်ၽိၵ်ႉၶၼဵတ်ႉ ပဵၼ်ၸဝ်ႈဢွင်ႇမၢၼ်ၼႃႇ၊ ပဵၼ်ၸဝ်ႈဢွင်ႇမၢၼ်။ ပေႃးၽၢႆႇႁဵတ်းလွင်ႈပိင်ႇၺႃႇၵူႈမဵဝ်း ႁဵတ်းလၵ်းသမ်ႇမႃး ႁဵတ်းတၢင်းၵႃႉတၢင်းၶၢႆ ႁဵတ်းသြႃႇဝုၼ်ႇသြႃႇမႃႉ သြႃႇဝုၼ်ႇသမ်းၶဵမ် သြႃႇဝုၼ်ႇဢီႈယႃ ပွင်းဢီႈယႃ ၶၢႆဢီႈယႃ ပိင်ႇၺႃႇ တၵ်ႉၵပိင်ႇၺႃႇၵူႈမဵဝ်းၼႆႉ လွင်ႈပိင်ႇၺႃႇ ဢတ်ႉထရသ 18 ပိူင်ၼႆႉ လႄႈ သဵင်ႈၵႃႈလွင်ႈၽၢႆႇၵႃႉၶၢႆ ၽၢႆႇႁႃငိုၼ်း ၽၢႆႇၵၢၼ်ငၢၼ်း ၽၢႆႇဢၼ်ပိူၼ်ႈပျႃး ယုၵ်ႉသိၼ်ႇ ဝီႇတီႇဢူဝ်ႇၼႃႇ မၼ်း ၼၢင်းသမီးၶဝ် မၢင်းသႃးၶဝ်ၸိူဝ်းၼႆႉ လႆႈဝႃႈ ႁၼ်ၶဝ်ၵူဝ်းၵႂၢႆႇၸဝ်ႈပႃးၼႆႉၶႃႈဢေႃႈ။ ၵူဝ်းၵႂၢႆႇၵူႈတီႈၶႃႈၼႃႇ။ မိူဝ်ႈလုင်းၸၢၵ်ႈၵႂႃႇႁၼ် လုင်းၸၢၵ်ႈၵေႃႈထၢမ်ဝႃႈ ႁဵတ်းသင်ၼႂ်းမိူင်းႁဝ်း ၸမ်မီးလႃႇ မဵဝ်းၼႆႉၼႆ။ ပိူၼ်ႈၵေႃႈဝႃႈ မီးယူႇ မၼ်းတေဢမ်ႇၼမ်ဝႆႉၵႃႈ မီးတီႈၵူၼ်းသထေးၶဝ်။ ပေႃးၽႂ်မီးၼႆ လႆႈဝႃႈ ၵူၼ်းၸိူဝ်းၼႆႉ ပဵၼ်ၵူၼ်းပၢၼ်ၵၢင်ၼႆၵေႃႈ ပဵၼ်ၵူၼ်းပၢၼ်ၵၢင်ယဝ်ႉၼေႃႈ၊ ပဵၼ်ၵူၼ်းတၢၼ်းၵၢင်ၼႆၵေႃႈ ပဵၼ်ၵူၼ်းတၢၼ်းၵၢင်။ မၼ်းၽၢၼ်ယဝ်ႉၵႃႈၼႃႇ မၼ်းၽၢၼ်။ ပေႃးဝႃႈ ၸိူဝ်းဢၼ်တီႈ ပူႇၸႃႇလႆႈၸိူင်ႉၼႆၼႆႉၼႆၵေႃႈ ၶဝ်ၸင်ႇဝႃႈ ပေႃးၼၼ် ႁဝ်းၵေႃႈယွၼ်းပူႇၸႃႇ ယွၼ်းဢဝ်မႃးၼႆႉ ၵမ်းၼႆႉ ပေႃးႁဝ်းလႆႈမႃး ႁဝ်းၸင်ႇမႃးတူၺ်းၼႂ်းယူႇထုပ်ႉ။ ပေႃးၶဝ်ႈၵႂႃႇၼႂ်းယူႇထုပ်ႉၼႆႉ တေလႆႈႁၼ် လွင်ႈဢၼ်ၽွၼ်းလီ လႆႈၵူဝ်းၵႂၢႆႇၸဝ်ႈၽိၵ်ႉၶၼဵတ်ႉၼႆႉၼႃႇ။ ပေႃးၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ ၸဝ်ႈဢွင်ႇမၢၼ်ၼႃႇ။ ၶဝ်ႁွင်ႉၸဝ်ႈဢွင်ႇမၢၼ်။ ႁဵတ်းၵၢၼ်သင်ၵေႃႈဢွင်ႇ ႁဵတ်းသင်ၵေႃႈမၢၼ်။ ၵႃႉၶၢႆၵေႃႈလီ ၽၢႆႇပိင်ႇၺႃႇၵေႃႈလီ ႁူင်းႁဵၼ်းၵေႃႈလီ ၽၢႆႇပိင်ႇၺႃႇၵူႈမဵဝ်း လၵ်ႉသမႃး မေႃမိုဝ်း ၽၢႆႇပျႃႉၸၢတ်ႈပျႃႉသႅင် ၽၢႆႇထၢႆႇဝီႇတီႇဢူဝ်ႇ ယုၵ်ႉသိၼ်ႇ ၼၢင်းမၢင်းသမီးၶဝ် ၼၢင်းမၢင်းသႃးၼေႃႈ မၢင်းသႃး ၼၢင်းသမီးၶဝ်ၸိူဝ်းၼႆႉ ၵူၼ်းဢၼ် ၵူၼ်းႁဵတ်းၽၢႆႇပၢႆးမွၼ်းၵူႈမဵဝ်း လႄႈ ၽၢႆႇပိင်ႇၺႃႇၵူႈမဵဝ်း ၽၢႆႇႁႃငိုၼ်းႁႃၶမ်း ၽၢႆႇၵၢၼ်ငၢၼ်းၸိူဝ်းၼႆႉ ပိူၼ်ႈဝႃႈပဵၼ်ၸဝ်ႈဢွင်ႇမၢၼ်ၼႃႇ ၸဝ်ႈဢွင်ႇမၢၼ်။ ၵႂၢမ်းထႆးၼႆႉ ၶဝ်ႁွင်ႉဝႃႈ เทพแห่งความสำเร็จ เทพแห่งความสำเร็จ ၼႃႇ เทพแห่งความสำเร็จ ဢၼ်ဝႃႈၼၼ်ႉ မၼ်းပွင်ႇဝႃႈ ၸဝ်ႈဢၼ်ဢွင်ႇမၢၼ်ၼႃႇ။ ဢၼ်ၼႆႉၵေႃႈ ထႅင်ႈၸဝ်ႈၼိုင်ႈ တီႈလုင်းသြႃႇဢဝ်မႃးဢုပ်ႇ ပေႃႈမႄႈပီႈၼွင်ႉၶဝ် ပေႃးဝႃႈ ၸိူဝ်းဢၼ်ႁူႉၵေႃႈ ႁူႉၼမ်ယဝ်ႉၼႃႇ၊ ပေႃးၸိူဝ်းဢမ်ႇပႆႇႁူႉၼႆၵေႃႈ ႁႂ်ႈလႆႈႁူႉဝႆႉ ပုၼ်ႈတႃႇႁဝ်းၶႃႈ မိူင်းတႆးႁဝ်း ႁႂ်ႈပေႃးၶိုၼ်ႈယႂ်ႇမိူၼ်ၼင်ႇမိူင်းထႆး၊ မိူင်းတႆးႁဝ်း ႁႂ်ႈပေႃးၵတ်းယဵၼ်မိူၼ်ၼင်ႇမိူင်းထႆး၊ မိူင်းတႆးႁဝ်း ႁႂ်ႈပဵၼ်မိူင်းမၢၵ်ႈမီးမိူၼ်ၼင်ႇမိူင်းထႆး။ မိူင်းထႆးၼႆႉ ပိူၼ်ႈတေဢၢၼ်းႁႂ်ႈပဵၼ် မႁႃႇဢမ်းၼၢတ်ႈ ပၢႆးမၢၵ်ႈမီး ပိူၼ်ႈတေၶတ်းၸႂ် ၵွပ်ႈပိူဝ်ႈဝႃႈ ၽုၵ်ႇဢီႈသင်ၵေႃႈ ၽုၵ်ႇလႆႈၵူႈမဵဝ်း။ ပိူၼ်ႈၽုၵ်ႇၽၵ်း ၵႂႃႇၶၢႆမိူင်းၶႄႇၼႃႇ၊ ပိူၼ်ႈၽုၵ်ႇတႄႉတႄႉဝႃႈဝႃႈ ၵႂႃႇၶၢႆၼႆႉ ငိုၼ်းမၼ်းသမ်ႉပေႃးလႆႈဢၢၼ်ႇသႅၼ်ၼႃႇ ဢၢၼ်ႇသႅၼ်။ ပိူၼ်ႈၽုၵ်ႇၽၵ်းၵႂႃႇၶၢႆၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၢၼ်ႇသႅၼ်ဢၢၼ်ႇလၢၼ်ႉလႆႈၼႃႇ။ ႁဝ်းဝႃႈ မိူင်းႁဝ်းၵၼ်ၵေႃႈ ပဵၼ်မိူင်းဢၼ် ၼမ်ႉလိၼ်ႁိၼ်ၽႃၵေႃႈလီ၊ ပေႃးဝႃႈ မိူင်းႁဝ်းလီယဝ်ႉၼႃႇ လူင်ပွင်ၸိုင်ႈၵေႃႈလီ၊ ၵူၼ်းလီၼႆႉ ပေႃးမဵဝ်းလီၼႆႉ ၶဝ်ႈမႃးၼႆ ဢၼ်တေလီမႃး ဢၼ်လီပေႃႇမႃး၊ ပေႃးဢၼ်လီပေႃႇမႃးၼႆၵေႃႈ ၵူၼ်းၵေႃႈပဵၼ်ၵူၼ်းလီမႃး။ ပေႃးဢမ်ႇလီၵေႃႈ မၼ်းတေလူႉႁၢႆတၢႆၵႂႃႇဝႆးဝႆးဢႃႉ၊ ပေႃးဝႃႈပဵၼ်ၵူၼ်းဢမ်ႇလီၵေႃႈ။ ပေႃးပဵၼ်ၵူၼ်းလီ မၼ်းတေယူႇဝႆႉ ၵိုတ်းဝႆႉ ပုၼ်ႈတႃႇပူၵ်းပွင်ဝၢၼ်ႈမိူင်း ႁႂ်ႈၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇမိူင်းထႆး။ ပေႃးၸိူင်ႉၼၼ် ၶႃႈၵေႃႈယွၼ်းဝႃႈ ပေႃႈမႄႈပီႈၼွင်ႉၶဝ် ၽႂ်လႂ်ပဵၼ်လႆႈၼႃႇ ၽႂ်လႂ်ပဵၼ်လႆႈ ထုၵ်ႇလီၵူဝ်းၵႂၢႆႇၶႃႈ။ ၶႃႈတေၶိုၼ်းလၢတ်ႈထႅင်ႈပွၵ်ႈၵေႃႈ မိူဝ်ႈၼႆႉတႄႉ ၶၢဝ်းယၢမ်းၵႄႇႁေၵေႃႈ ၵၼ်ႇတေႃးၶႃႈၼေႃႈ၊ ၽူင်းၵေႃႈၵမ်းၵမ်းၶဝ်ႈမႃးႁေလႄႈၶႃႈ ၶႃႈတေလၢတ်ႈၵႂႃႇ ၶေႃႈမုၼ်းတေတူၵ်းပႅတ်ႈၼမ်ဢိတ်း၊ မိူဝ်ႈၵႆႈၶႃႈတႅမ်ႈဝႆႉၼမ်ယဝ်ႉ။ ၵွပ်ႈပိူဝ်ႈဝႃႈ ၶႃႈလႆႈဢုပ်ႇ ႁပ်ႉသၢႆလၢႆၵေႃႉ ၶႃႈတေဢဝ်ၼႄသူၸဝ်ႈ ပဵၼ်ၸိူင်ႉၼႆၶႃႈ။ ဢၼ်ၼႆႉ ဝၢၼ်ႇႁူဝ်ယႂ်ႇၼႆႉ ပိူၼ်ႈႁွင်ႉပိင်ႇၺႃႇယႂ်ႇၶႃႈ။ ဝၢၼ်ႇႁူဝ်ယႂ်ႇၼႆႉ ပိင်ႇၺႃႇယႂ်ႇၼႃႇ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၸဝ်ႈပၼ်ၽွၼ်းၼႆၶႃႈ။ မၼ်းပၼ်ၽွၼ်းႁႂ်ႈၼႆၶႃႈ။ ႁႂ်ႈယူႇလီၵိၼ်ဝၢၼ်ၼႃႇ၊ ႁႂ်ႈမီးငိုၼ်းမီးၶမ်းၼႃႇ၊ ႁႂ်ႈၵႃႉမျၢတ်ႈၶၢႆမၢၼ်ၼႃႇ၊ ႁႂ်ႈၵႃႉမျၢတ်ႈၶၢႆမၢၼ် ႁႂ်ႈၵၢၼ်ဢွင်ႇၼႃႇ ဝႃႈၼႆဝႃႈ။ ၶႃႈ မႂ်ႇသုင်ၶႃႈ။ ဢေႃႈ။ ဢေႃႈ ၶႃႈ ဢၼ်တီႈ ဝႂ်ထူဝ်းၼႆႉ ဝႂ်ၸႃႇၶႃႈ။ ဝႂ် 1000 ၵေႃႈမီး 2000 ၵေႃႈမီးဢေႃႈ။ ဢေႃႈ 1000 ၵေႃႈမီး 2000 ၵေႃႈမီးၶႃႈၼေႃႈ။ ဢေႃႈၶႃႈ။ ဢေႃႈ ယူႇတၢင်းၼမ်ႇပႃႇ 29 ၶႃႈ။ ဢေႃႈၶႃႈ ၸဝ်ႈ။ ဢေႃႈ ဝႃႈၶဝ်ႈဝၢၼ်ႈၼႆႉ တိတ်းတေႃႇဝႂ်ၼႆႉၶႃႈ။ ဢေႃႈၶႃႈ မႃးထၢမ်ဝႂ်ၼႆႉၶႃႈ ၶႃႈတေယူႇႁိူၼ်းၼေႃႈၶႃႈ။ ဢေႃႈၶႃႈ။ ၶႃႈ မႂ်ႇသုင်ၶႃႈ။ ဢၼ်ၼႆႉၶႃႈ ဢၼ်ၼႆႉပဵၼ် ပိူၼ်ႈဝႃႈ ၸဝ်ႈဢွင်ႇမၢၼ်ၼႃႇ ၸဝ်ႈဢွင်ႇမၢၼ်။ ၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ เทพแห่งความสำเร็จ เทพแห่งความสำเร็จ ႁဵတ်းသင်ၵေႃႈ ဢွင်ႇၵူႈမဵဝ်း ႁဵတ်းသင်ၵေႃႈ မၢၼ်ၵူႈမဵဝ်းၼႃႇ။ ပဵၼ်ၸိူင်ႉၼႆ။ ဢၼ်ၼႆႉပဵၼ်တၢင်းလင်ၶႃႈ ပဵၼ်တွင်းၼႃႇ။ ဢၼ်ၼႆႉပၼ်ၽွၼ်းၼႃႇ ပၼ်ၽွၼ်း။ မၼ်းၸင်ႇဝႃႈ ႁႂ်ႈၵႃႉမျၢတ်ႈၶၢႆမၢၼ်ၼႃႇ ႁႂ်ႈႁဵတ်းၵၢၼ်သင်ၵေႃႈ ႁႂ်ႈဢွင်ႇၼႃႇ ဝႃႈၸိူင်ႉၼႆ ႁဵတ်းၸိူင်ႉၼႆ။ မၼ်းၵေႃႈ ဢထိပ်ႉပႄႇမၼ်း မိူၼ်ၸိူင်ႉၼႆသမ်ႉ လွင်ႈပဝ်ႇပီႇ ပဝ်ႇပီႇ ဢၼ်ဝႃႈၼၼ်ႉ လွင်ႈပၢႆးမွၼ်း လွင်ႈလဵတ်းတိင်ႇ တွႆႇၵီႇတႃႇ ပဝ်ႇပီႇသေတလေႃး လွင်ႈမီးတၢင်းၵျေႃႇၸႂ် မူၼ်ႈၸႂ် ၵျေႃႇၸႂ် သိူဝ်းၸႂ် ဢၼ်ၼႆႉသမ်ႉ ပဝ်ႇပီႇဝႆႉၶႃႈၼႆႉ ပဝ်ႇပီႇ။ ပေႃးၸိူင်ႉၼႆသမ်ႉ ပၼ်လၢပ်ႈၶႃႈ ပၼ်ႁႂ်ႈမီးလၢပ်ႈ ၼႆႉပဵၼ်ငိုၼ်းၶႃႈၼႆႉ ဢဝ်ငိုၼ်းပၼ်လူင်းမႃးႁႂ်ႈမီးလၢပ်ႈၶႃႈ။ ဢၼ်ၼႆႉၶႃႈၼေႃႈ ဢၼ်ၼႆႉပဵၼ်ငိုၼ်းၶႃႈ ပဵၼ်ငိုၼ်း ပိူၼ်ႈႁွင်ႉဝႃႈ ပၢင်လူၺ်းငိုၼ်း ပၢင်လူၺ်းငိုၼ်း ဢၼ်ဝႃႈၵေႃႈ ၵႂၢမ်းတႆးႁဝ်းၵေႃႈဝႃႈ ၸဝ်ႈၼႆႉလႄႈ ပၼ်ႁႂ်ႈမီးငိုၼ်း ၼႃႇ ပၼ်ႁႂ်ႈမီးငိုၼ်း မီးငိုၼ်းမီးၶမ်း ၵႃႉမျၢတ်ႈၶၢႆမၢၼ် ႁဵတ်းၵၢၼ်သင်ၵေႃႈမီးငိုၼ်း ႁဵတ်းၵၢၼ်သင်ၵေႃႈမီးငိုၼ်း လႆႈငိုၼ်းၼမ် ၵဵပ်းငိုၼ်းလႆႈ ၸူႉငိုၼ်းလႆႈ ႁွမ်ငိုၼ်းလႆႈ မၢၵ်ႈမီးငိုၼ်းၶမ်း ပၼ်မီးငိုၼ်းမီးၶမ်း ၼႃႇၶႃႈ။ ဢၼ်ၼႆႉသမ်ႉ ၶီႇၼူ ၼင်ႈၼိူဝ်ၵွင်းလင်ၼူၶႃႈၼႆႉ ၼႆႉၼူၶႃႈ။ ဢၼ်ၼႆႉ ၼင်ႈသႂ်ႇၼိူဝ်ၼူၵေႃႈမီး ၸုၵ်းသႂ်ႇၼိူဝ်ၼူၵေႃႈမီး ၼႃႇ ၸုၵ်းသႂ်ႇၼိူဝ်ၼူၵေႃႈမီး ၼင်ႈသႂ်ႇၼိူဝ်ၼူၵေႃႈမီး။ ဢၼ်ၼင်ႈသႂ်ႇၼိူဝ်ၼူ ဢၼ်ၼင်ႈသႂ်ႇၼိူဝ်ၼူၼႆႉလႄႈ ဢထိပ်ႉပႄႇပွင်ႇဝႃႈ မီးၼမ်ႉၵတ်ႉ တူဝ်တၢၼ်ႇၸၢင်ႉၵေႃႈ ပေႃးဝႃႈပဝ်ႇၵႃႇထႃႇၼႆႉ မၼ်းဝိၼ်လႆႈ သၢၼ်ႇလႆႈ ဝိၼ်လႆႈ ဝဝ်လႆႈ ဝဝ်တူဝ်လႆႈ ဝဝ်တူဝ်လႆႈ တေႃႇၵႃႈၼူယင်းၼင်ႈၼိူဝ်လႆႈ ပွင်ႇဝႃႈၸိူင်ႉၼၼ်။ သေဢမ်ႇၵႃး ၼူၼႆႉပဵၼ်လွင်ႈႁၵ်ႉ ပေႃႈမႄႈလုၵ်ႈလၢင်းႁၵ်ႉၵၼ်ၶႃႈ။ ၼူၼႆႉ ၶဝ်ယူႇၸူးၵၼ် ပဵၼ်မုၵ်ႉပဵၼ်ၸုမ်း ပဵၼ်မုၵ်ႉပဵၼ်ၸုမ်းၶႃႈ ၼူၼႆႉ။ ပေႃးမီးၼူၼႆႉ ပွင်ႇဝႃႈ ၼႃႈႁိူၼ်းၼႆႉ ပေႃႈၵေႃႈႁၵ်ႉလုၵ်ႈ လုၵ်ႈၵေႃႈႁၵ်ႉပေႃႈ မႄႈၵေႃႈႁၵ်ႉလုၵ်ႈ လုၵ်ႈၵေႃႈႁၵ်ႉလုၵ်ႈ ပေႃႈမႄႈလုၵ်ႈလၢင်းၼႆႉႁၵ်ႉၵၼ် ယူႇၸူးၵၼ် ယူႇမုင်ႉလဵဝ်ႁင်းလဵဝ်ၵၼ် မိူၼ်ၸိူင်ႉၼူၶႃႈ။ ၼူၼႆႉ မေႃပဵၼ်ၸဝ်ႈ တူဝ်ယႂ်ႇတၢၼ်ႇႁိုဝ်ၵေႃႈယဝ်ႉ ၼူၼႆႉၼႃႇ ၶဝ်မေႃႁႃၵိၼ်ႁႃယမ်ႉ ယဝ်ႉၵေႃႈ ႁၵ်ႉလုၵ်ႈႁၵ်ႉလၢင်း ႁိူၼ်းၶဝ်ၼႃႇ ၶဝ်ယူႇၸူးၵၼ်။ ပေႃးၸိူင်ႉၼၼ် ဢထိပ်ႉပႄႇၵေႃႈ ၼူၼႆႉၵေႃႈ ပွင်ႇဝႃႈ ၽၢႆႇဢူၼ်ႈဢွၼ်ႇ ဢၼ်လွင်ႈၼုမ်ႇၼူၼ်းၼႆႉၵႃႈ လွင်ႈၼုမ်ႇၼူၼ်း လွင်ႈဢူၼ်ႈဢွၼ်ႇ ၼႃႇ ၸႂ်ႉပိင်ႇၺႃႇ လွင်ႈဢူၼ်ႈဢွၼ်ႇႁႂ်ႈလႆႈ ႁႃၵိၼ်ႁႃယမ်ႉ ယဝ်ႉၵေႃႈ ဢဝ်ပိင်ႇၺႃႇႁႂ်ႈလႆႈပေႉပိူၼ်ႈ။ ဢၼ်ၼႆႉ ၶီႇၼိူဝ်လင်ၼူ ၼႃႇ ၼင်ႈၼိူဝ်လင်ၼူၵေႃႈမီး ၸုၵ်းၼိူဝ်လင်ၼူၵေႃႈမီး ၶီႇလင်ၼူၵေႃႈမီး။ ဢၼ်ၼင်ႈၼိူဝ်လင်ၼူၼႆႉ ဢမ်ႇလႆႈလီမီး ၵူၺ်းၵႃႈ ၼႆႉတႄႉ မီးဢူင်ႇၼိုင်ႈ ၵႃႈယႂ်ႇၼႃႇ ၼင်ႈၼိူဝ်လင်ၼူၼႆႉၼႃႇ။ ၸိူင်ႉၼၼ် ႁဝ်းၶႃႈဝႃႈ ပုၼ်ႈတႃႇမၢၵ်ႈမီးႁႃႉၼေႃႈ၊ ပုၼ်ႈတႃႇမၢၵ်ႈမီး ပုၼ်ႈတႃႇမီးငိုၼ်းမီးၶမ်း ၼႆႉသမ်ႉထႅင်ႈပၢင်း ဢၼ်ၼႆႉ လုင်းသြႃႇၵူဝ်းၵႂၢႆႇဝႆႉ။ ဢၼ်ၼႆႉသမ်ႉ ၼင်ႈၼိူဝ်ၼူၵ်ႉယုင်းၶႃႈ၊ ၼင်ႈၶီႇၼူၵ်ႉယုင်း ၼင်ႈတဵင်ၼူၵ်ႉယုင်းဝႆႉၶႃႈ၊ ၼင်ႈတဵင်ၼူၵ်ႉယုင်းဝႆႉၶႃႈ။ ဢၼ်ၼႆႉႁွင်ႉဝႃႈ ၶီႇၼူၵ်ႉယုင်းၼႃႇ၊ ၼင်ႈၼိူဝ်ၼူၵ်ႉယုင်းၶႃႈၼႆႉ။ ဢဝ်ၼူၵ်ႉယုင်းႁဵတ်းတီႈၼင်ႈၶႃႈၼႆႉ ၼႃႇ။ ၸိူဝ်းဢၼ်လုင်းသြႃႇၼႄမႃးၼႆႉၵေႃႈ မၼ်းပဵၼ်ၶုၼ်သၢင် ၶုၼ်သၢင်ၽိၵ်ႉၶၼဵတ်ႉ။ ပေႃးတၢင်းပႃႇလိၵေႃႈ ၽိၵ်ႉၶၼေႇသႃႇရ ၽိၵ်ႉၶၼေႇသူၼ် ၼႃႇ။ ပေႃးၵႂၢမ်းမၢၼ်ႈၼႆႉ ၶဝ်ႁွင်ႉဝႃႈ မႁႃႇပိင်းၼႄး မႁႃႇပိင်းၼႄး လုၼ်ႇၵႄး ၵျေႃႇတွင်း မၼ်းပေႉပိူၼ်ႈမူတ်းၼႆဝႃႈ ၵႂၢမ်းမၢၼ်ႈဝႃႈတႄႉ။ လုၼ်ႇၵႄး ၵျေႃႇတွင်းၼႆႉ ပွင်ႇဝႃႈ ၵႄးလိူဝ်ပိူၼ်ႈမူတ်းဢႃႉ ပေႉပိူၼ်ႈမူတ်းဢႃႉ။ လွင်ႈၵတ်ႉၶွင်ႇဢွင်ႇယမ် လွင်ႈၼိူဝ်ၸဝ်ႈၼိူဝ်ၶုၼ် ပုတ်းတင်းမူတ်းဢႃႉၼႃႇ။ ပေႃးၵႂၢမ်းမၢၼ်ႈဝႃႈတႄႉ မႁႃႇပိင်းၼႄးၼႆႉ ၶဝ်တႅမ်ႈဝႆႉၸိူင်ႉၼၼ်ၶႃႈ။ မၼ်းပေႉမူတ်းဢႃႉ ပေႉၽီ ပေႉပိူၼ်ႈသဵင်ႈသဵင်ႈဢႃႉၼႃႇ ဝႃႈၸိူင်ႉၼၼ်ၼႃႇ။ ၼႂ်းသိုၵ်းပိုၼ်းမီးၶႃႈ ပေႃးၶႂ်ႈတူၺ်းၵေႃႈ တႅမ်ႈၶဝ်ႈၵႂႃႇ ပိုၼ်း พระพิฆเนศ ၼႆၼႃႇ တႅမ်ႈၸိူင်ႉၼၼ်လႃႈ ၼႂ်းယူႇထုပ်ႉ တႅမ်ႈပဵၼ်ၵႂၢမ်းထႆး ประวัติพระพิฆเนศ ၼႆၼႃႇ ประวัติพระพิฆเนศ တႅမ်ႈၸိူင်ႉၼၼ်ၼႃႇ တေလႆႈႁၼ်။ ပေႃးႁဝ်းၶဝ်ႈၵႂႃႇလဵပ်ႈႁဵၼ်းတူၺ်းၼႆ ပေႃးဝႃႈၶႂ်ႈၵူဝ်းၵႂၢႆႇၼႆ မၼ်းပဵၼ်လွင်ႈလီၼႃႇ။ မိူင်းႁဝ်းၼႆႉ ပေႃးဝႃႈႁဝ်းၵူဝ်းၵႂၢႆႇလွင်ႈလီၼမ်ၼမ်ၼႆၼႆႉ ႁဝ်းတေၶိုၼ်ႈယႂ်ႇ မိူၼ်ၸိူင်ႉမိူင်းထႆးၼႆႉ မိူင်းထႆးၼႆႉ ၶဝ်မီးဢၼ်လီၼမ်ၼႃႇ။ မဵဝ်းလႂ်လီၼႆႉ ၶဝ်ၵႂႃႇမႃးမိူင်းထႆးတႄႉ မဵဝ်းလႂ်လီ ၶဝ်ၵႂႃႇမႃးၵူဝ်းၵႂႆႇတႄႉ မိူင်းထႆးၼႆႉ တေဝႃႈမၢၵ်ႈမီးၼႃႇ ၶိုၼ်ႈယႂ်ႇမႂ်ႇသုင်ၼႃႇ။ မိူင်းတႆးႁဝ်းၼၼ်ႉ ၽြႃးလီသမ်ႉ ဢဝ်ၵၼ်ၵႂႃႇၶၢႆပႅတ်ႈတႄႉ ၽြႃးလီ ၽြႃးၵဝ်ႇၼႆႉ တေႃႉၵႂႃႇၶၢႆတႄႉ ၶွင်လီမၼ်းၵႄႇပႅတ်ႈၼႃႇ။ တေဝႃႈ မၢၼ်ႈၼႆႉ ႁမ်ႉမိူၵ်ႈၼႃႇ မၢၼ်ႈမႃးပေႉၵိၼ်ၵူၼ်းမိူင်း ယႃႉႁိူၼ်းၵူၼ်းမိူင်း ပေႃႉၵူၼ်းမိူင်း လိုပ်ႈၵူၼ်းမိူင်း လမ်းၵူၼ်းမိူင်း လွၵ်ႇၵူၼ်းမိူင်း ၼိၵ်ႈၸၢၵ်ႈၵူၼ်းမိူင်းၸိူဝ်းၼႆႉ။ ပေႃးဝႃႈ ဢၼ်ၽြႃးလီသမ်ႉ ၵူၼ်းမိူင်းၼႆႉ တေႃႉၵႂႃႇၶၢႆၵိၼ် ဢၼ်လႆႈၵႃႈယႂ်ႇသမ်ႉ ၶၢႆၵိၼ်ၼႃႇ။ ၵူႈပွၵ်ႈၼႆႉ လႅဝ်းလီၵေႃႈမီး ပိူၼ်ႈဢဝ်ၶၢႆၵိၼ်ပႅတ်ႈ လႅဝ်းလီ ၽြႃးလီ ၶူဝ်းသွင်ႇလီၼႆႉ လႆႈၵႃႈယႂ်ႇ ၶဝ်ၶၢႆပႅတ်ႈတိၵ်းတိၵ်း။ ပေႃးၼၼ် ႁဝ်းၶိုၼ်းလူဝ်ႇသိုဝ်ႉၶဝ်ႈမိူဝ်းၶိုၼ်း မိူဝ်းၵူဝ်းၵႆႇဝႆႉၼမ်ၼမ်ၼႃႇ။ ပေႃႈမႄႈပီႈၼွင်ႉၶဝ် ၽႂ်လႂ်ပဵၼ်လႆႈၵေႃႈသိုဝ်ႉၼႃႇ သိုဝ်ႉမိူဝ်းပၼ်ဝႆႉ တီႈႁေႃတီႈႁိူၼ်း သိုဝ်ႉမိူဝ်းၵူဝ်းၵႆႇဝႆႉ ႁႂ်ႈမိူင်းႁဝ်းၼႆႉ ႁႂ်ႈမိူၼ်ၸိူင်ႉမိူင်းထႆးၼႆႉ ႁႂ်ႈမိူင်းႁဝ်းၼႆႉ ဢၼ်ၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇမိူင်းထႆး၊ ႁႂ်ႈမိူင်းႁဝ်းလႆႈပဵၼ်သထေး မိူၼ်ၼင်ႇမိူင်းထႆး၊ ႁႂ်ႈမိူင်းတႆးႁဝ်း ႁႂ်ႈၵတ်းယဵၼ် မိူၼ်ၼင်ႇမိူင်းထႆး၊ မိူင်းတႆးႁႂ်ႈၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇမိူင်းထႆးၼႆႉၶႃႈ။ တၢင်းယိူင်းဢၢၼ်းႁဝ်းၶႃႈ တၢင်းမုင်ႈမွင်းၶႃႈတႄႉ ႁဝ်းၶႃႈဢဝ်ၶွင်လီ ဢမဵဝ်းလီ ၶူဝ်းသွင်ႇလီ ဢၼ်ၵတ်းဢၼ်ယမ်ၼႆႉ ႁဝ်းၶႃႈၶိုၼ်းပၢင်းၶဝ်ႈမိူဝ်းၼႂ်းမိူင်းတႆးႁဝ်းၶိုၼ်း။ ၽြႃးလီ ပေႃးႁဝ်းမီးငိုၼ်းၼမ် ႁဝ်းၵေႃႈလူဝ်ႇသိုဝ်ႉၶဝ်ႈမိူဝ်းဝႆႉၼႂ်းမိူင်းတႆးႁဝ်း။ ၽြႃးလီ ယဝ်ႉၶူဝ်းသွင်ႇလီ ယဝ်ႉၵေႃႈ ၶုၼ်ၽီၶုၼ်သၢင်ဢၼ်လီ ဢၼ်မီးၽုင်းတၼ်းၶူဝ်းယႂ်ႇ ႁဝ်းလူဝ်ႇၶိုၼ်းပၢင်းၶဝ်ႈမိူဝ်းဝႆႉၼႂ်းမိူင်းတႆးႁဝ်းတိၵ်းတိၵ်း ႁိူၼ်းၽႂ်ႁိူၼ်းမၼ်း မိူဝ်းၵူဝ်းၵႆႇဝႆႉၼႃႇ။ ပေႃးမိူင်းႁဝ်းၶိုၼ်းယႂ်ႇမႂ်ႇသုင် မိူၼ်ၸိူင်ႉမိူင်းထႆးၼႆႉ ပေႃးထႅင်ႈဢိတ်းၼႃႇ ၵူၼ်းမိူင်းထႆးသမ်ႉ မိူဝ်းႁဵတ်းၵၢၼ်မိူင်းတႆးဢိူဝ်ႈ၊ ၵူၼ်းမိူင်းၶႄႇၵေႃႈ မိူဝ်းႁဵတ်းၵၢၼ်မိူင်းတႆးဢိူဝ်ႈ၊ ၵူၼ်းမိူင်းထႆးၵေႃႈ မိူဝ်းႁဵတ်းၵၢၼ်မိူင်းတႆးဢိူဝ်ႈ။ ပေႃးမႃးႁဵတ်းၵၢၼ်မိူင်းထႆးလႆႈ လိူၼ် 20,000 ပေႃးမိူင်းႁဝ်းၶိုၼ်ႈယႂ်ႇ ႁဝ်းပၼ်ၶဝ် 30,000 ဢႃႈ ၶဝ်မိူဝ်းႁဵတ်းၵၢၼ်မိူင်းႁဝ်းၶိုၼ်းလဵဝ်ဢႃႈ။ ပေႃးမိူင်းႁဝ်းၼႆႉ ၽုၵ်ႇၵေႃႈလႆႈ ဢွႆႈၽုၵ်ႇ ၽၵ်းမီႇၽၵ်းၵီး လိၼ်ၵေႃႈလီၼႃႇ မိူင်းႁဝ်းၼႆႉ ႁဝ်းၵေႃႈလႆႈပိင်ႇၺႃႇ ႁဝ်းႁူႉ။ ပေႃးမိူင်းႁဝ်းၵျေႃႇၼႆ ႁဝ်းတေႁဵတ်းႁႂ်ႈမိူင်းႁဝ်းၶိုၼ်ႈယႂ်ႇမႂ်ႇသုင်။ မိူင်းႁဝ်းၼၼ်ႉ ပေႃးၵတ်းယဵၼ်ယဝ်ႉၼႆ မိူဝ်ႈလဵဝ်ၼႆႉ ပိူၼ်ႈပၢႆႈမႃးႁဵတ်းၵၢၼ်မိူင်းထႆးၼေႃႈ။ ပေႃးမိူင်းႁဝ်းၵတ်းယဵၼ် ႁဝ်းၵူၼ်းၼႂ်းမိူင်းထႆးၼႆႉ သမ်ႉတေၶိုၼ်းမိူဝ်းႁဵတ်းလုၵ်ႈလဵင်ႉတႆး တႆးႁဝ်းသမ်ႉပၼ်ငိုၼ်းလိူၼ်ၶဝ်ၼႃႇ။ မိူဝ်ႈလဵဝ်ၼႆႉ ၵူၼ်းတႆးမႃးယူႇမိူင်းထႆးၼႆႉၵေႃႈ ၵူၼ်းထႆးပၼ်ငိုၼ်းလိူၼ်။ ထႅင်ႈဢိတ်းမႃး ပေႃးမိူင်းႁဝ်းၶိုၼ်ႈယႂ်ႇ ၵူၼ်းထႆးသမ်ႉၶိုၼ်းမိူဝ်းႁဵတ်းၵၢၼ်ၵိၼ်မိူင်းႁဝ်းဢိူဝ်ႈ။ မိူင်းလႂ်ၶိုၼ်ႈယႂ်ႇ မိူင်းလႂ်လႆႈငိုၼ်းၼမ် မိူင်းလႂ်ၵတ်းယဵၼ် ၵူၼ်းၼႆႉၼႃႇ မၼ်းတိုၼ်းၵႂႃႇၸူးၵၼ်ၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉ မိူင်းထႆးၼႆႉၵတ်းယဵၼ် မိူင်းထႆးၼႆႉၶိုၼ်ႈယႂ်ႇမႂ်ႇသုင် မိူင်းထႆးၼႆႉမီးငိုၼ်းၼမ် ပိူၼ်ႈမႃးႁႃၵိၼ်မိူင်းထႆးၼႃႇ။ မိူင်းတႆးၵေႃႈၶဝ်ႈမႃးမိူင်းထႆး မိူင်းမၢၼ်ႈၵေႃႈၶဝ်ႈမႃးမိူင်းထႆး မိူင်းၶႄႇၵေႃႈမႃးမိူင်းထႆး မိူင်းၵမ်ႇပေႃးတီးယႃးၵေႃႈၶဝ်ႈမႃးမိူင်းထႆး မိူင်းလၢဝ်းၵေႃႈမႃးမိူင်းထႆး မိူင်းဢၼ်ၸမ်မိူင်းထႆးၼႆႉ မႃးၵူႈမိူင်းဢႃႈ မႃးႁႃၵိၼ်ၵၼ်ၼႆႉ ၵေႃႈဝႃႈၵၼ်ၼႆၼႆႉ။ ပေႃးဝႃႈမိူင်းထႆးၼႆႉ ပဵၼ်မိူင်းသထေး ပဵၼ်မိူင်းၵတ်းမိူင်းယဵၼ် ပဵၼ်မိူင်းမီးၸဝ်ႈမုၼ်ယႂ်ႇၶွၼ်ႁေႃၶမ်း ယဝ်ႉၵေႃႈပဵၼ်မိူင်းဢၼ်ၶိုၼ်ႈယႂ်ႇမႂ်ႇသုင် လွင်ႈပၢႆးမၢၵ်ႈမီး တႄႉတႄႉဝႃႈဝႃႈၼႃႇ။ ၼၼ်ႉၼႃႇ ပေႃးဝႃႈႁဝ်းမႃးႁၼ်မိူင်းထႆးၼႆႉ ပိူၼ်ႈၵူဝ်းၵႆႇလွင်ႈလီလွင်ႈမျၢတ်ႈၼႆႉ ဢီႈသင်ၼႆ ႁဝ်းမႃးႁဵၼ်းႁူႉၼႆႉ ဢေႃႈ မိူင်းထႆးၼႆႉ ပိူၼ်ႈၵူဝ်းၵႆႇၸဝ်ႈႁေႃၶမ်းဢိူဝ်ႈၼႆ ႁဝ်းၵေႃႈလူဝ်ႇၵူဝ်းၵႆႇၸဝ်ႈႁေႃၶမ်းမႃးၶိုၼ်း။ မိူင်းထႆးၼႆႉ ပိူၼ်ႈၵူဝ်းၵႆႇၸဝ်ႈဢၼ်ၼႆႉႁေၼႆ ၸဝ်ႈၼႆႉၼႆႉ ၶိုၼ်ႈယႂ်ႇမႂ်ႇသုင်ဝႃႈ ဢွင်ႇမၢၼ်ဝႃႈၼႆ ႁဝ်းၵေႃႈလူဝ်ႇၵူဝ်းၵႆႇ ႁမ်ႉထႅင်ႈ ဢၼ်လႂ်မဵဝ်းလီၼႃႇ ဢၼ်လႂ်တေၸွႆႈၵူၼ်းႁဝ်းလႆႈမၢၵ်ႈမီး လႆႈၶိုၼ်ႈယႂ်ႇမႂ်ႇသုင် ႁဝ်းၵေႃႈလူဝ်ႇမႃးၵူဝ်းၵႆႇဢိူဝ်ႈၼႃႇ။ ပေႃးပိူၼ်ႈႁဵတ်းလႆႈလီၼႃႇ ႁဝ်းၵေႃႈလူဝ်ႇႁဵတ်းမိူၼ်ၼၼ်ဢိူဝ်ႈ။ ႁႂ်ႈႁဝ်းလႆႈၶိုၼ်ႈယႂ်ႇမႂ်ႇသုင်မိူၼ်ၼင်ႇပိူၼ်ႈ ႁႂ်ႈႁဝ်းလႆႈမၢၵ်ႈမီးမိူၼ်ၼင်ႇပိူၼ်ႈ ႁႂ်ႈႁဝ်းလႆႈပဵၼ်သထေးလူင်မိူၼ်ၼင်ႇပိူၼ်ႈၼၼ်ႉၼႃႇ။ ပေႃးႁၼ်ပိူၼ်ႈႁဵတ်း ပိူၼ်ႈလႆႈလီ ႁဝ်းၵေႃႈတူၺ်းၵႂႃႇ ၵွပ်ႈသင်လႄႈၶဝ်လႆႈလီ ၵွပ်ႈသင်လႄႈၶဝ်ဢွင်ႇ ၵွပ်ႈသင်လႄႈၶဝ်ပဵၼ်ႁူဝ်ၼႃႈပိူၼ်ႈ ၵွပ်ႈသင်လႄႈၶဝ်ပဵၼ်ပေႃႈလဵင်ႉပိူၼ်ႈ ၵွပ်ႈသင်လႄႈၶဝ်ပဵၼ်သထေးၼႃႇ။ ႁဝ်းတူၺ်းၵူႈမဵဝ်းဢိူဝ်ႈၼႃႇ တူၺ်းၵူႈမဵဝ်း တူၺ်းၵူႈၽၢႆႇၽၢႆႇ တူၺ်းၵူႈပၢႆးပၢႆး ဝႃႈမဵဝ်းလဵဝ်ၵူၺ်း မၼ်းဢမ်ႇမဵဝ်းလဵဝ်ၵူၺ်း မၼ်းတွင်ႈပဵၼ်လၢႆမဵဝ်းဢိူဝ်ႈၼႃႇ မၼ်းတွင်ႈပဵၼ်လၢႆမဵဝ်းလၢႆလွင်ႈမႃး။ မိူၼ်ၸိူင်ႉၵူၼ်းႁုင်ၽၵ်းၼၼ်ႉၼႃႇ ၽၵ်းၼႆႉ ပေႃးမီးမဵဝ်းလဵဝ်ၵူၺ်း ဢမ်ႇဝၢၼ်လူး။ ပိူၼ်ႈသႂ်ႇၼမ်ႉမၼ်းဢိတ်း ၵိူဝ်ဢိတ်း ၽွင်ဝၢၼ်ဢိတ်း ထူဝ်ႇၼဝ်ႈဢိတ်း မၢၵ်ႇၽိတ်ႉဢိတ်း ပိူၼ်ႈသႂ်ႇၸေးၸေး ၸင်ႇၵွႆႈပဵၼ်ၽၵ်းဝၢၼ်လူး။ ၵူၼ်းႁဝ်းၼႆႉၵေႃႈ တႃႇတေပဵၼ်သထေးၼႆႉ မၼ်းလူဝ်ႇၵူႈမဵဝ်းဢိူဝ်ႈ။ ၶူဝ်းသွင်ႇလီၵေႃႈလူဝ်ႇ သႅင်လီၵေႃႈလူဝ်ႇ ၽြႃးလီၵေႃႈလူဝ်ႇ ဢၼ်မဵဝ်းဢၼ်မီးၽုင်းတၶူဝ်းမႃးၸွႆႈၼမ်ၼမ်ၼႃႇ ၶုၼ်သိၵျႃးဝႃႈ ၶုၼ်ၽီၶုၼ်သၢင်ဝႃႈ ၸဝ်ႈရႁၢၼ်းတႃႇဝႃႈ ၸိူဝ်းၼႆႉ ဢၼ်မဵဝ်းလႂ်လီ ႁဝ်းၵေႃႈလူဝ်ႇလဵပ်ႈႁဵၼ်း ပေႃးႁူႉဝႃႈ ၸႂ်ႈၸိုဝ်ႈမႅၼ်ႈၼႃႇၼႆ ပေႃးႁဝ်းႁူႉတႄႉတႄႉ ႁဝ်းဢဝ်ၶိုၼ်းမႃးၵူဝ်းၵႆႇၶိုၼ်း ၼင်ႇႁိုဝ် ၵူၼ်းမိူင်းတႆးႁဝ်းသမ်ႉ ပေႃးလႆႈမိူၼ်ၼင်ႇမိူင်းထႆးၼႆႉ ႁႂ်ႈမိူင်းတႆးႁဝ်းၵေႃႈ မိူင်းတႆးၼႆႉ ၸင်ႇမိူင်းထႆးၼႆႉ ၽႅၼ်ႇလိၼ်ၸပ်းၵၼ်ၵူၺ်း လိၼ်ၵေႃႈမိူၼ်ၵၼ်ၼႃႇ ၽုၵ်ႇထူဝ်ႇ ၽုၵ်ႇဢႃႇလူး ၽုၵ်ႇငႃး ၽုၵ်ႇၽၵ်းမီႇၽၵ်းၵီး ၽုၵ်ႇမၢၵ်ႇၽႃႈ ၽုၵ်ႇၵႃႇၽီႇ မိူင်းတႆးၵေႃႈ ၽုၵ်ႇလႆႈၵူႈတီႈ မိူင်းထႆးၵေႃႈ မိူၼ်မိူင်းတႆးၵူၺ်း ၽုၵ်ႇလႆႈၵူႈတီႈဢႃႉ ၽုၵ်ႇၵူၺ်ႈ ၽုၵ်ႇမၢၵ်ႇမႆႉမၢၵ်ႇတွၵ်ႇၼႃႇ။ ပေႃးႁဝ်းမီးၶွင်လီမိူၼ်ၵၼ် ပေႃးႁဝ်းမီးၶူဝ်းသွင်ႇလီမိူၼ်ၵၼ် ၽြႃးလီ ၶူဝ်းသွင်ႇလီၼႃႇ ၵူၼ်းၵေႃႈတေၵျႃႉမႃး။ ပေႃးၵူၼ်းၼႆၼႆႉ ဢိင်ၵျႃႉၸိူင်ႉႁိုဝ် ၵူၼ်းၼႆႉ ပၢႆးဝူၼ်ႉၵူၼ်းၼႃႇ ၼႃႇ ပၢႆးဝူၼ်ႉၵူၼ်း ၼႃႇ ဢၢၼ်ႇၼႄလွင်ႈၵူၼ်းၵျႃႉၵွၼ်ႇ မိူဝ်ႈၼႆႉ။ ၵူၼ်းၵျႃႉၼႆႉ မီးၸိူင်ႉႁိုဝ် ၶဝ်ဝူၼ်ႉၸိူင်ႉႁိုဝ် ၵူၼ်းၵျႃႉၼႆႉ ႁဝ်းတူၺ်းတူၺ်း ၼႃႇ။ ၵူၼ်းဝူၼ်ႉၼႆႉ မီးသွင်မဵဝ်းဢႃႈ။ ၵူၼ်းၽၢၼ်ၼႆႉ ၵႆႉဝူၼ်ႉဝႃႈ ႁဝ်းႁဵတ်းဢမ်ႇလႆႈ ၶူဝ်းမဵဝ်းၼၼ်ႉ မၼ်းၵႃႈၼႃႇ ႁဝ်းတေဢဝ်ငိုၼ်းၵႃႈလႂ်သိုဝ်ႉ ၼႃႇ။ ၵူၼ်းၽၢၼ်ၼႆႉ ၶဝ်ဝူၼ်ႉၸိူင်ႉၼႆၼႆဝႃႈ။ ၵမ်းၼႆႉ ၵူၼ်းမီးသမ်ႉဝူၼ်ႉၸိူင်ႉႁိုဝ်ၶႃႈ။ ၵူၼ်းမီးသမ်ႉဝႃႈ တေၵႂႃႇႁႃငိုၼ်းမႃးသိုဝ်ႉႁႂ်ႈလႆႈ တေၵႂႃႇႁႃငိုၼ်းမႃးသိုဝ်ႉႁႂ်ႈလႆႈ မဵဝ်းၼႆႉၼႆဝႃႈ။ ၵူၼ်းမီးသမ်ႉဝူၼ်ႉၸိူင်ႉၼၼ်ၼႃႇ တေၵႂႃႇႁႃငိုၼ်း ႁႂ်ႈမႃးသိုဝ်ႉႁႂ်ႈလႆႈၼႆဝႃႈ။ ၵူၺ်းၵႃႈ ၵူၼ်းၽၢၼ်ၼႆႉသမ်ႉဝူၼ်ႉဝႃႈ ၵႃႈၼႃႇ ႁဝ်းဢမ်ႇမီးငိုၼ်းတႃႇတေသိုဝ်ႉမၼ်းလႆႈၼႃႇ၊ ၵႃႈၼႃႇ ႁဝ်းဢမ်ႇမီးငိုၼ်းတႃႇတေသိုဝ်ႉမၼ်းလႆႈၼႃႇ။ ၼႆႉ ၵူၼ်းၽၢၼ်ၶဝ်ဝူၼ်ႉ။ ၵူၼ်းမီးသမ်ႉဝူၼ်ႉဝႃႈ ႁဝ်းတေၵႂႃႇႁႃငိုၼ်းႁေ မႃးသိုဝ်ႉႁႂ်ႈလႆႈ၊ ႁဝ်းတေၵႂႃႇႁႃငိုၼ်းသေ မႃးသိုဝ်ႉႁႂ်ႈလႆႈၼႃႇ။ ၶဝ်သွင်ၵေႃႉၼႆႉ ဝူၼ်ႉဢမ်ႇမိူၼ်ၵၼ်။ ၵူၼ်းမီးဝူၼ်ႉမဵဝ်း ၵူၼ်းၽၢၼ်ဝူၼ်ႉမဵဝ်း။ ပေႃးႁဝ်းၶႂ်ႈပဵၼ်သထေး ႁဝ်းၵေႃႈလူဝ်ႇဝူၼ်ႉ တေလႆႈၵႂႃႇႁႃငိုၼ်းႁေ မႃးသိုဝ်ႉႁႂ်ႈလႆႈ ၶွင်လီၼႆႉၼႆ။ ၵူၼ်းၽၢၼ်သမ်ႉဝူၼ်ႉဝႃႈ သထေးၼႆႉ တေႃးသယႂ်ႇ မႃႇၼယႂ်ႇ ႁဵတ်းပုၼ်ႈသုၼ်ႇတူဝ်ၶဝ်ၵူၺ်းၼႆဝႃႈ ၼႃႇ။ ၵူၺ်းၵႃႈ ၵူၼ်းသထေးၶဝ်သမ်ႉဝူၼ်ႉဝႃႈ ၵူၼ်းမီးၶဝ် ၵူၼ်းသထေးၶဝ်သမ်ႉဝူၼ်ႉဝႃႈ ႁဝ်းမီးၼႃႈၵၢၼ်ပၼ်ၵူၼ်းမိူင်းႁဵတ်းၼမ်ၼမ်၊ ပေႃးႁဝ်းမီးၼႃႈၵၢၼ်ပၼ်ၶဝ် ပေႃးႁဝ်းမီးၼႃႈၵၢၼ်ပၼ်ၶဝ်ႁဵတ်းၼမ်ၼမ်ၸိုင် ႁဝ်းၵေႃႈပၼ်ၵႃႈၸၢင်ႈၵႃႈႁႅင်းၶဝ်၊ ႁဝ်းၵေႃႈမိူၼ်ၼင်ႇႁဝ်းၸွႆႈၶဝ်ယဝ်ႉ။ ပေႃးႁဝ်းၸွႆႈၶဝ်လႆႈၼမ်ၼမ် ၶဝ်ၵေႃႈမီးၼႃႈၵၢၼ်ၼမ်ၼမ်၊ ပေႃးၶဝ်မီးၵၢၼ်ၼမ် ၶဝ်ၵေႃႈလႆႈႁဵတ်းၵၢၼ်ၼမ် ၶဝ်ၵေႃႈလႆႈငိုၼ်းၼမ်၊ ပွင်ႇဝႃႈႁဝ်းၸွႆႈပိူၼ်ႈယဝ်ႉ။ ၼႆႉပဵၼ်ပၢႆးဝူၼ်ႉသထေးၶဝ်ၼေႃႈ။ ၵမ်းၼႆႉသမ်ႉ ပၢႆးဝူၼ်ႉၵူၼ်းၽၢၼ်သမ်ႉဝႃႈထႅင်ႈ၊ ပၢႆးဝူၼ်ႉၵူၼ်းၽၢၼ်ဝႃႈ ၶႂ်ႈလႆႈငိုၼ်းလိူၼ်သုင်သုင် ၶႂ်ႈလႆႈငိုၼ်းလိူၼ်ၼမ်ၼမ်ၼႆဝႃႈ။ ၵမ်းၼႆႉ ၸွင်ႇႁဝ်းႁဵတ်းၵၢၼ် ၸွင်ႇႁမ်ႉၵိုင်ႇတင်းႁဝ်းၶႂ်ႈလႆႈႁႃႉ ၼႆ ႁဝ်းလူဝ်ႇဝူၼ်ႉတူၺ်း။ ၵူၼ်းသထေးၶဝ်သမ်ႉဝူၼ်ႉဝႃႈႁိုဝ်၊ ၵူၼ်းသထေးၶဝ်သမ်ႉဝူၼ်ႉဝႃႈ ငိုၼ်းလိူၼ်ၼႆႉ ဢမ်ႇလမ်ႇလွင်ႈ၊ လမ်ႇလွင်ႈတီႈၼႃႈၵၢၼ်။ ႁဝ်းလူဝ်ႇႁႂ်ႈၼႃႈၵၢၼ်ႁဝ်းၶိုၼ်ႈယႂ်ႇမႂ်ႇသုင်၊ ႁဝ်းတေပၼ်ၵိုင်ႇတၢၼ်ႇပၼ် ႁဝ်းတေပၼ်၊ ပေႃးၵိုင်ႇတၢၼ်ႇ ႁဝ်းတေၶိုၼ်ႈပၼ် ငိုၼ်းလိူၼ်ၼႆႉ။ ၵူၺ်းၵႃႈ လူဝ်ႇလႆႈႁဵတ်းပၼ်ႁႂ်ႈႁဝ်းလႆႈလီၵွၼ်ႇၼႃႇ၊ ႁႂ်ႈလႆႈႁၼ်ၽွၼ်းလီၵွၼ်ႇၼႃႇ သထေးၶဝ်ဝူၼ်ႉ။ ၵူၼ်းမီးၶဝ်ဝူၼ်ႉဝႃႈ ပေႃးႁဝ်းၵႄႈပၼ်ႁႃလႆႈၼမ်ၼမ် ၵူၼ်းၵေႃႈမီးၵၢၼ်ႁဵတ်းၼမ်ၼမ်၊ ပေႃးၵူၼ်းမီးၵၢၼ်ႁဵတ်းၼမ်ၼမ် ၶဝ်ၵေႃႈတေလႆႈငိုၼ်းၼမ်ၼမ်ၼႃႇ၊ ၶဝ်ၵေႃႈတေလႆႈငိုၼ်းၼမ်ၼမ် ၼႆၶႃႈဝႃႈ။ ၵမ်းၼႆႉ ၵူၼ်းၽၢၼ်ၶဝ်သမ်ႉဝူၼ်ႉထႅင်ႈဝႃႈႁိုဝ်၊ ၵူၼ်းၽၢၼ်ၵႆႉဝူၼ်ႉဝႃႈ တၢင်းၽၢၼ်ၼႆႉ မၼ်းၵိုၵ်းမႃးၸဵမ်မိူဝ်ႈပေႃႈႁဝ်းမႄႈႁဝ်းလူင်၊ ႁဝ်းၼႆႉၵိူတ်ႇမႃးပဵၼ်ၵူၼ်းၽၢၼ်လူင်၊ ႁဝ်းတိုၼ်းပဵၼ်ၵူၼ်းၼမ်တုၵ်ႉၶၵူၺ်းၼႆဝႃႈ၊ ၵူၼ်းၽၢၼ်ၼႆႉဝူၼ်ႉၸိူင်ႉၼႆဝႃႈ။ ၵူၼ်းသထေးၶဝ် ၵူၼ်းမီးၶဝ်သမ်ႉဝူၼ်ႉဝႃႈ တၢင်းၽၢၼ်ၼႆႉ မၼ်းမီးလၢႆးၵႄႈမၼ်း။ တၢင်းၽၢၼ်ၼႆႉ ပေႃးၶႂ်ႈပူၼ်ႉ ႁဝ်းလူဝ်ႇၶတ်းၸႂ်။ တၢင်းၽၢၼ်ၼႆႉ ပေႃးႁဝ်းၶႂ်ႈပူၼ်ႉတၢင်းၽၢၼ် ႁဝ်းလူဝ်ႇၵႂႃႇႁႃႁဵတ်းၵၢၼ်ဢၼ်လႆႈငိုၼ်းၼမ်မၼ်း။ ၼႆႉ ပၢႆးဝူၼ်ႉသထေးမၼ်းပဵၼ်ၸိူင်ႉၼႆ၊ ဝူၼ်ႉၵေႃႉမဵဝ်းၵူၺ်း။ သထေးၶဝ်ဝူၼ်ႉဝႃႈ တၢင်းၽၢၼ်ၼႆႉ မၼ်းပဵၼ်ဢမ်ႇႁိုင် မၼ်းတေၶိုၼ်းပူၼ်ႉယူႇ၊ ႁဝ်းတေပဵၼ်သထေးလႆႈယူႇၼႃႇ၊ သထေးၶဝ်ဝူၼ်ႉၸိူင်ႉၼၼ်။ ဢၼ်ၼႆႉမီးၵဝ်ႈၶေႃႈ ၵၢင်ၶမ်ႈၼၼ်ႉၵေႃႈ ဢၢၼ်ႇႁႂ်ႈၼႃႇ။ မိူဝ်ႈလဵဝ်ၼႆႉ မီးပီႈၼွင်ႉမႃးသိုဝ်ႉပပ်ႉလိၵ်ႈ သိုဝ်ႉပပ်ႉလိၵ်ႈၶႃႈ သိုဝ်ႉပပ်ႉလိၵ်ႈ သိုဝ်ႉပိူဝ်းထူဝ်းၼႃႇ မႃးသိုဝ်ႉတဵၼ်းၼႃႇ ပီႈၼွင်ႉမႃးၶႃႈ။ ပေႃးၸိူင်ႉၼၼ်ၵေႃႈ ၶႃႈတေယွၼ်းလိုဝ်ႈၵၼ်ၼႆႉၵွၼ်ႇ။ ပေႃးၵၢင်ၶမ်ႈမႃး ပေႃးၶႃႈတၼ်းမီးၶၢဝ်းယၢမ်း ၶႃႈတေမႃးဢုပ်ႇ လွင်ႈဢၼ်ဢုပ်ႇမိူဝ်ႈၼႆႉထႅင်ႈၶႃႈ။ လွင်ႈဢုပ်ႇ လွင်ႈ ထဵပ်ႈႁႅင်ႇၶႂၢမ်းသမ်ရဵတ်ႉ ပိူၼ်ႈႁွင်ႉဝႃႈ ၸဝ်ႈဢွင်ႇမၢၼ် ၸဝ်ႈဢၼ်ပၼ်ငိုၼ်းပၼ်ၶမ်း ၸဝ်ႈဢၼ်ပၼ်ၸူၵ်ႈပၼ်လၢပ်ႈ ၸဝ်ႈဢၼ်ပၼ်ၵၢၼ်လီ ၼႃႈၵၢၼ်လီ လၢပ်ႈလီ ၸဝ်ႈဢၼ်ပၼ်လွင်ႈႁႅင်းၸႂ် တႃႇၶိုၼ်ႈယႂ်ႇမႂ်ႇသုင်ၼႆႉၼေႃႈ။ ၸဝ်ႈဢၼ်ဢွင်ႇမၢၼ် ၸဝ်ႈဢၼ်ပၼ်လွင်ႈဢွင်ႇမၢၼ် လွင်ႈဢွင်ႇမႅင်ႇၵူႈမဵဝ်းၼၼ်ႉၼႃႇ။ မႂ်ႇသုင်ၶႃႈ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။